ၶႃႈႁဝ်း မေႃလိၵ်ႈဢွၼ်ႇ သၢင်ႇၵုင်ႇမႃႇ တေမႃးယွၼ်းၽတ်းႁေႃးသၢင်ႈသဵင် လိၵ်ႈမၢၵ်ႇၽၢၵ်ႇတွၼ်ႈ ၸဝ်ႈတႃႇၼၵၢပ်ႈသွမ်း သင်ႇၶတႆးမိူင်းသီႇႁူဝ်ႇ ဝၼ်းထီႉ 29၊ 12 လိူၼ် 2023 ၶႃႈ။ ဢိတႃႇၼိ ၸင်ႇၼႆ ဝႆႈၵေႃႈဝႆႈလူးၵွၼ်ႇတႃႉ ပုတ်ႉထ ထမ်ႇမ သင်ႇၶႃႇ ယတၼႃႇမျၢတ်ႈထွတ်ႈ တၵ်းမႃးယွၼ်းလွတ်ႈ ၵႃႇယ ဝၸီႇ မၼေႃး ၸေႃးၸိၵ်းၼိၵ်း မွတ်ႇထွၼ်ထွတ်ႇသႃႇ သဝ်းသၢမ်ၸဝ်ႈမျၢတ်ႈၼႃႇ ပဵၼ်တီႈၽီသၢင် ပရမ်ႇမႃႇၵႂၢမ်းၵူမ်ႈပိုင်ႈႁူမ်ႈၼွမ်းသူႇ ၸၢင်ႈမေႃဢွၼ်ပူၼ်ႉၽေးပူႇတုၵ်ႉၶ ၽယဢၼ်ႇတရႄႇ ၸႂ်ၽေႇႁေႃးပျႃႉ သုင်ႇမၼေႇၽေႃႇ တၢင်းတေႃႇၼိပ်ႉပုတၽုင်ႇထွတ်ႈ ၶပ်ႉတွတ်ႈတွတ်ႈ ႁေႃးလွတ်ႈသူင်ႇႁွတ်ႈမိူဝ်းသူႇ သယမ်ႇၽူႇ ႁဝ်းၶႃႈၵိူဝ်ယမ် ယၢမ်းၶႃႈဝၼ်းတႃႇ ၶုပ်ႉမူပ်ႉတႅတ်ႈ မျၢတ်ႈၸဝ်ႈၸေႇၼေႃႇ ဝႆႈပူႇၸေႃႇယေႃးယွင်ႈတၢင်းၼႃႈ။ ၼႂ်းၵႃႈဢတိယတၼႃႇမျၢတ်ႈၸဝ်ႈသၢမ်ပႃးၼႆႉ ၶႃႈတင်းမူႇၸႃႇၵူဝ်ယမ် ဢိင်ၸမ်တွင်းၵိုမ်း ႁိုဝ်လိုမ်းႁိုဝ်ႁၢႆ ၼႂ်းသၢႆၶိုၼ်းဝၼ်း တႃႇတေလၼ်ႇၵၼ်တွင်းဢဝ် ႁိုဝ်မႂ်ႇၽႅင်းပေႃး သွင်ၸေႃးၼႂ်းၸႂ် ဝၼ်းၼႂ်းၶိုၼ်းယၢမ်း တႃႇတေၶပ်ႉတၢမ်လၢမ်းတၢမ် ႁွင်ႉႁၢမ်ႈယေႃးသူး ၶုပ်ႉၸူးၼွမ်းၸူး ၵႂၢမ်းၸူးႁိုဝ်ႁူၼ် ဢမ်ႇႁႂ်ႈၽိတ်းၽူၼ်လွႆးၵၢင် တွႃႇဝၢင်းတူၼ်တူဝ် မုင်ႈႁူဝ်ၼႂ်းၶိင်း ႁိုဝ်ယၢၼ်လႂ်ပၢၼ်လွႆးတိင်ႇ တႃႇတေၸႂ်ထိင်း ဢမ်ႇယၢတ်ႇၽၢတ်ႇဢွၵ်ႇထွၵ်ႇၵၢင် ၶုပ်ႉဝၢင်းမူပ်ႉႁိမ်းၸၢမ်း ဢတိယတၼႃႇ ၶမ်းၸဝ်ႈပဵၼ်ၸဝ်ႈ ယွၼ်းလဝ်ႈယွၼ်းလူႇ ပူႇၸေႃႇၼေႃႇသၢၼ်း ၵၢပ်ႈတၢၼ်းဢမ်ႇပၼ်ၵၢတ်ႇ သမယဢၶႃႇသႃႇၸႂ်ၸိၵ်းထေး လွတ်ႈပူၼ်ႉလွင်ႈၽေးယၢၵ်ႈယၢပ်ႇႁၢပ်ႇတႅင်း ဢမ်ႇပဵင်းဝႆႉသေယၢတ်ႇ တေႃႉထွၵ်ႇဢွၵ်ႇၶျႃး လွတ်ႈၵႃးလွင်ႈမဵဝ်းယၢပ်ႇယၢၼ်ၼႆႉယၢၼ်ပႅတ်ႈတဵဝ်းဢေႃႈ။ ၵႂၢမ်းတွႃႇၶျႃးယိုတ်ႈၵိုတ်းပၢင်ဝၢင်းယဵၼ်ႁၢႆယဝ်ႉ လၢႆၸိုင်ႈတင်းမၢႆပၢႆ ၶိူဝ်းၸိူဝ်းၸုမ်းလုမ်းႁွမ်းၸွမ်းပႃး မႃးတၢၼ်းသွမ်းပၢၼ်ၸဝ်ႈမုၼ်ၸၢင်းဢိူၺ်း တႃႇတေႁဵတ်းပဵၼ်ၸလၢင်ႇတွင်းမၢႆ ဝၼ်းသၢႆတွင်းၵိုမ်း ႁိုဝ်လိုမ်းႁိုဝ်ၵႂၢင် တေဢဝ်ၼိုင်ႈပွၵ်ႈ သွင်ပွၵ်ႈ သၢမ်ပွၵ်ႈ သီႇပွၵ်ႈ ႁႃႈပွၵ်ႈ ၶပ်ႉယင်ႇတၢမ်းမႃး ၸဝ်ႈၽူႈၼမ်ႉၸႂ် ၸေႇတၼႃႇသတ်ႉထႃးမေႃႈၶိုင် လူႇတၢၼ်းၵမ်ႉၸွႆႈ ယိုၼ်ႈထိုင်သင်ႇၶႃႇလုၵ်ႈတႆး ၸိူဝ်ႉၶႆႈဢၼ်လဵဝ် ၸိူဝ်းဢၼ်ႁဵၼ်းလိၵ်ႈသီႇႁူဝ်ၵျူဝ်းယဵဝ်ႈ တင်းမေႃလႅၼ်လၵ်း ၶဝ်ႈၽၵ်းသွမ်းပၢၼ်တၢၼ်းပၼ် ၸဵမ်ဢၼ်ဝတ်ႉထုငိုၼ်းတွင်း ဝၼ်းၼႂ်းၶႃႈၸႂ်တႂ်ႈမွင်း လွင်ႈတၢင်းပူၼ်ႉၵၢင်မဵဝ်းဝၢင်း မိုတ်ႈမူဝ်လမ် ၶႂ်ႈသဝ်းၸမ်ၶမ်းယတၼႃႇ ပုတ်ႉထ ထမ်ႇမ သင်ႇၶႃႇ ၵူႈပီ ၵူႈပီ ႁႅၼ်းသွမ်းႁႅၼ်းပၢၼ် ၵၢပ်ႈၸူးရႁၢၼ်းၸဝ်ႈမီးမုၼ် ၽွၼ်းတူဝ်လူၼ်ႉၼွင်လုၼ်ႈ တိုၼ်းလႆႈမၢၼ်ႇယႃႇ မဵဝ်းၵုသလႃႇ ၼႂ်းၵႃႈၸိုဝ်ႈၸဝ်ႈတႃႇၼ ၵၢပ်ႈသွမ်းၵၢပ်ႈပၢၼ် ရႁၢၼ်းသင်ႇၶႃႇ ၸိူဝ်းဢၼ်ၵႂႃႇႁဵၼ်းတီႈမိူင်းသီႇႁူဝ်ႇ ၵႆၼႃႇၶၢဝ်းၶႅၼ်ႇ တႃႇတေၶပ်ႉတႅၼ်းပၢႆးၽေႃႇ ၶဝ်ပဵၼ်ၶိင်းမွင်ႇၵျေႃႇ ၼၢႆးလႅင်ပွၵ်ႉလူင်ဝဵင်းၼမ်ႉၶမ်းလႄႈ ၶိင်းမၢၼ်ႇသႅင် သြႃႇၵျေႃႇဝုၼ်း ၼၢႆးသူၺ်ႇလႅင်ပွၵ်ႉၼွင်ၸၢင်ႉ ဝဵင်းၼမ်ႉၶမ်းၼမ်ၼႃႇ ႁူမ်ႈပႃးလုၵ်ႈလၢင်းၵတ်ႉၵႃႉၶၢႆၵုၼ်ႇ ၶဝ်ပဵၼ်ၸၢႆးမိၼ်းလုၼ်ႇလႄႈ ၼၢင်းႁွမ်လႅင်းတီႈမၢတ်ႈ ႁဵတ်းပဵၼ်ၸဝ်ႈတႃႇၼလူင် မဝ်ႇၵႃႈတၢၼ်းလူႇ ႁူမ်ႈပႃးလုၵ်ႈလၢင်းတင်းမူႇၸူႉသူင်ႇယိုၼ်ႈဢမ်ႇတိုၼ်ႈ ၼၢင်းၽူၺ်ႁွမ်ၶိူဝ်း ၼၢင်းဢွမ်သႅင် ၼၢင်းၽွင်းသႅင် ပႃးသတ်ႉထႃႇၸေႇတၼႃႇ တၢၼ်းၵၢပ်ႈသွမ်း ႁူမ်ႈၸွမ်းမဝ်ႇႁိုဝ်လွႆး ၸွႆးၵုသူဝ်ႇယႂ်ႇၸႂ်သၢင်ႈပွင်ႁႅၼ်း ပီၼႆႉငိၼ်းဝႃႈ ပီပွၵ်ႈၵမ်းႁႃႉ ဝူႈသိုဝ်ႉမႃးတႅၼ်းယဝ်ႉၼေႃႈဢေႃႈ။ ၸင်ႇဝႃႈ ပီႈၸၢႆးမိၼ်းလုၼ်ႇလႄႈ ပီႈၼၢင်းႁွမ်လႅင်းႁဝ်းၶဝ်ၶႃႈၼႆႉ ၵႆႉလူႇၵႆႉတၢၼ်း ၵမ်ႉၸွႆႈတႃႇသေႇ ၼမ်ၼမ်ဢေႇဢေႇ ဢမ်ႇလွတ်ႈ ပေႃးႁွတ်ႈၶၢဝ်းၶိင်ႇ ဢမ်ႇဝႃႈဢွၵ်ႇဝႃႇပီမႂ်ႇ ၵထိင်ႇသွၼ်းၼမ်ႉ ၸွႆႈၵမ်ႉၸွႆႈလူႇ သႂ်ၽိဝ်ၸေႃးၸိုၼ်ႈ တႄႇဢဝ်မိူဝ်ႈပီသႃႇသၼႃႇ 2566 ဝႃႇ ပီတႆး 2116 ၼီႈ ပီၶရိတ်ႉ 23 ဝၼ်း 6 လိူၼ် 2022 မႅၼ်ႈတီႈဝၼ်းၽတ်း သမ်ႉၺႃး လိူၼ် 7 လွင်ႈလႆႈ 10 ၶမ်ႈ ဢမ်ႇတိုၼ်းယွမ်းဢေႇ ၼႆၵေႃႈ လူႇတၢၼ်းၽိတ်ႈပၢင်း ရႁၢၼ်းမထေႇၶဝ်ၸဝ်ႈ သုတ်ႇမုၼ်းလွတ်ႈႁေႃး ပရိမိတ်ႉတ သုၵ်ႈသဝ်းယေႃးၵႃႇ ၼင်ႇႁိုဝ်ပီႈၸၢႆးမိၼ်းလုၼ်ႇ ပေႃးတေယူႇလီၵိၼ်ဝၢၼ် သိူဝ်းသႃႇၸႂ်မူၼ်ႈ ၵုမ်ႇထူၼ်ႈပီႇတိၸေႇတၼႃႇ ၼင်ႇႁိုဝ်ဢုၵ်ႉၸႃႇသူၺ်ႇငွႆႈ ထၢပ်ႈထွႆၶပ်းၵေႃႇၶွၼ်ႇ လိူင်ႈၵၢၼ်ၵိုၼ်းၶဝ်ႈငိုၼ်း ဢသပ်ႉယႃႇ မၢၵ်ႈလိူင်ႇၼႃႇတွၼ်း ပူၼ်ႉဝၼ်းဢွၼ် ပၢင်ယႁၢၼ်းလွတ်ႈဝၢၼ် ၶေႃႈထမ်းမျၢတ်ႈၵုသူဝ်ႇ တီႈသီႇႁူဝ် ႁိုဝ်သမ်ႉယိုတ်းထွၼ်။ ပွၵ်ႈသွင် သမ်ႉပဵၼ်မိူဝ်ႈပီသႃႇသၼႃႇ 2566 ပီတႆးသမ်ႉတူၵ်း 2116 မိူၼ်ၵၼ်။ သမ်ႉဢၼ်မႅၼ်ႈမိူဝ်ႈဝၼ်းထီႉ 29 6 လိူၼ် 2022 တီႈတွင် ၺႃးၽွင်းၼႃႈဝႃႇၸမ်ထိုင် လိူၼ် 8 မႂ်ႇလႆႈ 2 ၶမ်ႈ ၶပ်းၶိုင်သွမ်းၼႂ်သွမ်းဝၼ်း ႁွတ်ႈမႃးပီသႃႇသၼႃႇ 2566 တူၵ်းတၼ်းထိုင်ထွင် ပီတႆး 2117 သမ်ႉႁဵတ်းၸဝ်ႈတႃႇၼ သွမ်းၼႂ်သွမ်းဝၼ်းလႄႈ လူႇတၢၼ်းငိုၼ်းပိင်ႇၺႃႇပႃႇရမီႇ ၼိုင်ႈၸဝ်ႈလႂ် 2000 ရူႇပီးမီးၼၼ်ႉ မႅၼ်ႈမိူဝ်ႈဝၼ်းထီႉ 27 3 လိူၼ် 2023 ၶၢဝ်းဢၼ်သွၼ်းၼမ်ႉသွၼ်းၼႆႉ လိူၼ် 5 မႂ်ႇလႆႈ 7 ၶမ်ႈ ၶၢဝ်းဢၼ်ၸၢဝ်းတႆး တၵ်းႁဵတ်းၶဝ်ႈမုၼ်းႁွမ်ဝၢၼ် ပွၵ်ႈၼႆႉၼႆၵေႃႈ ပဵၼ်ပွၵ်ႈၵမ်းသၢမ် ႁိုဝ် ယၢၼ်လႆႈလူႇလႆႈတၢၼ်း ၵမ်ႉထႅမ်ၸိူဝ်းၶဝ်တွၼ်ႈသိၼ်ယႁၢၼ်း ၵၢင်ၸႂ်ယိူင်းဢၢၼ်းသူင်ႇႁွင်ႈမွၼ်း ၵမ်ႉၵူႈထႅမ်ၸွႆႈ တိုၼ်းပိူၼ်ႈမီးၶဝ်ႈငိုၼ်းဢုၵ်ႉၸႃႇလိူင်ႇ တိုၼ်းဢမ်ႇႁိုဝ်မွႆႈ ၵၢၼ်လႆႈထၢပ်ႈလႆႈတၢၼ်း ၶပ်ႉဢၢၼ်ႇဢၢၼ်ႇပဵၼ်သွႆႈ ပဵၼ်သွႆႈဝႆႉယဝ်ႉဢေႃႈ။ ၼႆလႄႈ ႁွတ်ႈမႃးမိူဝ်ႈဢၼ်သႃႇသၼႃႇၽြႃးၽႅဝ်ထိုင် 2567 သမ်ႉလႆႈၶပ်ႉၶိုင်လွင်ႈလူႇလွင်ႈတၢၼ်း ၽႃႈလိူင်သၢင်ႇၵၢၼ်းလႄႈ ဝတ်ႉထုငိုၼ်းတွင်းၽွင်ၼၼ်ႉ မႅၼ်ႈမိူဝ်ႈပီတႆး 2117 ၼႆႉ ၶၢဝ်းဢၼ်ၾႃႉၾူၼ်လူမ်းထူဝ်း ဝၼ်းထီႉ 31 7 လိူၼ် 2023 ဝၼ်းၸၼ် တုတိယလိူၼ် 8 မႂ်ႇလႆႈ 14 ၶမ်ႈ ၶတ်းၵျူဝ်းၶိုင်ပွင် လူႇတၢၼ်းသၢင်ႇၵၢၼ်းၶဝ်ႈဝႃႈ တွၼ်ႈတႃႇ 50 ၸုမ်ႇ လိူင်ႁွင်ႇၵၢၼ်းၶမ်း ၵမ်ႉၸွႆႈၸရိတ်ႈၶၢဝ်းတၢင်း ၸဝ်ႈၸၢင်းသွင်ပႃး ၺႃးမႅၼ်ႈငိုၼ်းမၢၼ်ႈ 70 ပၢႆသႅၼ်ၵျၢပ်ႈ ယွင်ႈတမ်းတၢၼ်းပူင် ၸူၵ်းဢဝ်ၼႂ်းထူင်ၼႂ်းထူင် သႅၼ်သေႃႇငိုၼ်းတွင်း ဢဝ်လွင်ႈယိုၼ်ႈၸူး မဝ်ႇမီးတုမ်ႉဢၢၼ်ႇထွၼ် ပိူၼ်ႈဢဝ်သတ်ႉထႃးၵမ်ႉႁွင်ႇမွၼ်ႇ ထူဝ်းၼႃႈတႃသေ မိူင်းၶႄႇတီႈယူႇ မိူင်းမၢဝ်း မိူင်းမၢဝ်း ၸူဝ်ႈၶၢဝ်းသၢင်ႈသဝ်း ၶဝ်ႈမိူဝ်းၵႃႉမိူဝ်းၶၢႆ သင်ပဵၼ်ငိုၼ်းတၢၼ်းပိူၼ်ႈ ဢၼ်မဝ်ႇသေလၢႆ ပေႃးလွင်ႈတႃလူႇ။ ၸင်ႇဝႃႈ ပီၼႆႉ ႁွတ်ႈမႃးပွၵ်ႈၵမ်းထီႉႁႃႈ ၽႅဝ်သႂ်ႇ ပီၸၢႆးမိၼ်းလုၼ်ႇလႄႈ ပီၼၢင်းႁွမ်လႅင်း လႆႈပဵၼ်ၸဝ်ႈတႃႇၼ လူႇယႂ်ႇတၢၼ်းၵႂၢင်ႈ ၶတ်းသၢင်ႈဢမ်ႇထွႆ ပိူၼ်ႈမေႃဢိင်ဢွႆႇတၢင်းမျၢတ်ႈ မႅၼ်ႈမိူဝ်ႈပီသႃႇသၼႃႇလႆႈမႃး 2567 လႆႈမႃးထၼ်းသႂ်ႇ ပီတႆးတိုၵ်ႉမႂ်ႇ 2118 ၼႆႉ မႅၼ်ႈတီႈလိူၼ်ၸဵင် လွင်ႈလႆႈ 2 ၶမ်ႈလူင်းဝၢႆႇ တၢင်းၽၢႆႇပီၶရိတ်ႉ တူၵ်းဢႃႇမႅၼ်ႈ 29 ဝၼ်း 12 လိူၼ် 2023 ၼႆႉ ၼိတ်ႉဝၼ်းလိူၼ်ပီဢၢၼ်ႇ ၸဝ်ႈပိူၼ်ႈဢဝ်တင်းပႅၵ်ႉသၢၼ်ႇငိုၼ်းဢၢၼ်ႇ ၵမ်ႉသူင်ႇယိုၼ်ႈ ဢမ်ႇတိုၼ်းယေႃးလူႇ ၸူးယႁၢၼ်းၸဝ်ႈလၢႆပႃး ၸိူဝ်းၸႃႉမိူဝ်းၶဝ်ႈႁဵၼ်းလိၵ်ႈလၢႆး MA လႄႈ BA ဢၼ်တီႈမိူင်းၸိုင်ႈၵလႃး ပီၼႆႉၼႆၵေႃႈ ပေႃးထူၼ်ႈပီပွၵ်ႈၵမ်းႁႃႈ ၽႅဝ်မႃးယဝ်ႉၼေႃႈဢေႃႈ။ ၸင်ႇဝႃႈ သတ်ႉထႃႇၸေႇတၼႃႇယႂ်ႇႁႅင်း ပိူၼ်ႈမေႃႁၵ်ႉပႅင်းသႃႇသၼႃႇ ၶမ်းၽြႃးၸဝ်ႈပဵၼ်ၸဝ်ႈၼေႃႈ မီးငိုၼ်းမီးၶဝ်ႈ မေႃယိုၼ်ႈမေႃလူႇ ဢမ်ႇပူႇဢမ်ႇမႆႈ မွင်းလႆႈၵုသူဝ်ႇ တူဝ်ပူဝ်ႇမိူဝ်းၼႃႈ ၼင်ႇႁိုဝ်ဢၼႃႇၵၢတ်ႈ တၵ်းသႃႇႁွင်ႈၵျေႃႇ ယူႇပျေႃႇသဝ်းငၢႆႈ မီးသရိယတႅၵ်ႇယၢႆႈလႅဝ်မွတ်ႇ ၸေႇတၼႃႇဢမ်ႇထွတ်ႈဢမ်ႇငၢၵ်ႈ ၸဝ်ႈပိူၼ်ႈမီးမၢၵ်ႈဢုၵ်ႉၸႃႇ ၽၢၼ်ႇတႃႇငိုၼ်းၶဝ်ႈၼမ်ႉၵုမ်ႇထူၼ်ႈ ၸဵင်ၶူပ်ႇပီဢၢၼ်ႇလႆႈယူႇမူၼ်ႈ ဢမ်ႇဢူၼ်ႈၵိၼ်ပူႇ တီႈၵိၼ်ႁူမ်ႈပႃး တီႈသဝ်းယူႇၼႆၵေႃႈၵတ်းယဵၼ်။ ၵမ်းၼႆႉ ၽွၼ်းလီလႆႈလူႇ တူၼ်မူႇၽိၵ်ႉၶု ၸိူဝ်းယူႇသီႇႁူဝ် ၽွၼ်းဢၢၼ်ႇလိၵ်ႈ ႁႂ်ႈပဵၼ်ၵုသူဝ်ႇ ၸုမ်ႈတွၵ်ႇမိၵ်ႈ မီးမင်ႇၵလႃႇ ၵၢင်ၵတ်းၽေးၶဵၼ် ယၢၼ်လွတ်ႈၵၢင် လွင်ႈတၢင်းၶႆႈတၢင်းပဵၼ်။ ၵမ်းၼႆႉ ၸွမ်းၼင်ႇလွင်ႈတၢင်း ၵၢပ်ႈသွမ်းၵၢပ်ႈပၢၼ်း လူႇငိုၼ်းၸဝ်ႈၸၢင်းၶဝ်ႈၶုၼ် ဢၼ်လႆႈႁဵၼ်းဝႆႉတီႈမိူင်းသီႇႁူဝ် လၢႆမုၼ်လၢႆပႃး ၼႂ်းၵႃႈၸဝ်ႈတႃႇၼ ၶိင်းမွင်ႇၵျေႃႇ ၼၢႆးလႅင် ပွၵ်ႉလူင်ဝဵင်းၼမ်ႉၶမ်းလႄႈ ၶိင်းမၢၼ်ႇသႅင် သြႃႇၵျေႃႇဝုၼ်း ၼၢႆးသူၺ်ႇလႅင် ပွၵ်ႉၼွင်ၸၢင်ႉ ဝဵင်းၼမ်ႉၶမ်း ၵျူဝ်းၸႃးၶတ်းၸႂ် ၸၢႆးမိၼ်းလုၼ်ႇလႄႈ ၼၢင်းႁွမ်လႅင်း သုၵ်ႉသႂ်ႇၸေႇတၼႃႇပျႃႉထၢၼ်း လုၵ်ႈယိင်းၼၢင်းၽွႆးႁွမ်ၶိူဝ်း ၼၢင်းဢွမ်သႅင် ၼၢင်းၽွင်းသႅင် ႁူမ်ႈလူႇႁူမ်ႈတၢၼ်း တၢင်းလူင် ဢမ်ႇၽႃႇဢမ်ႇပူင် ၵၢၼ်လီၵွင်းမူး တၢင်းႁိူၼ်းတၢင်းႁေႃ မီးမေႃယွၼ်းသူး ႁွတ်ႈသူႇထႃႇၼုၽုင်ၵတ်းယဵၼ် ဝဵင်းဢသင်ႇၵတထၢတ်ႈ ၼိပ်ႉပၢၼ်ႇဢေႇၵၼ်ႇ ပၢၼ်ယွၼ်း ဢမ်ႇလွၼ်ႉတွၼ်ႈတေၵၢတ်ႇ ၵၢၼ်လီၵုသူဝ်ႇပူဝ်ႇတူဝ်း သၢင်ႈၵျူဝ်း ဢမ်ႇပၼ်ၶၢတ်ႇပၼ်ပႅတ်ႈတႄႉဢေႃႈ။ ၵမ်းၼႆႉ သုတ်းႁၢင်ႈပၢင်ၵွႆ ပွႆးဝၢင်းဝီယၢဝ်း ၶၢဝ်းၵုင်ႇမႃႇ တပႄးၽုင်းၵျီး မိူင်းယၢင်းၼွင်ၽႃ ၶပ်ႉႁႃၽွႆးၵႂၢမ်း ၸပ်းလၢမ်းၼႄပၼ် ၶိူၼ်းၸဝ်ႈတႃႇၼၵၢပ်ႈသွမ်း ၸွမ်းလူၺ်ႈၸဝ်ႈၶူး ပုင်ႇၺႃႇၼၼ်ႇတ ၶမ်းတေႃးယ ၵပ်းသိုပ်ႇထႅမ်ႁႃ လၢတ်ႈပၼ်ၶႃႈတပႄး ၸႃႉပၼ်လင်ႇၵႃႇ ၸူမ်းၸွမ်း ၸဝ်ႈတႃႇၼ ၼမ်ၼႃတၢၼ်းၸူး သင်ႇၶႃႇၽြႃးၶူး တီႈမိူင်းသီႇႁူဝ်ႇၵႆဢၢၼ်း ႁႂ်ႈပဵၼ်ပိင်ႇၺႃႇပႃႇရမီႇ ဝၼ်းပၢၼ် မိူဝ်းလိုၼ်းၵိုၵ်းပိုၼ်း ၶၢဝ်းယိုၼ်းၵမ်ႈႁွင်ႈထွၵ်ႈ မွၼ်းမျွၵ်ႉၸွမ်းပဵၼ် တပႄးၸဝ်ႈပႃႇထဵၼ်ႇ မီးပိင်ႇၺႃႇပႃႇရမီႇယႂ်ႇ တၢင်းၼမ်ၵႆၸမ် ၸိူဝ်းႁွမ်းၸွမ်းပႃး ဝၼ်းမႃးႁႂ်ႈၵတ်းယဵၼ် လွတ်ႈၽေးၶဵၼ်ႁႅင်းႁႂ်ႈ ၼႆလႄႈ ၸွမ်းၼင်ႇမိူဝ်ႈၽုၵ်ႈ ဝၼ်းထီႉ 29၊ 12 လိူၼ် 2023 ႁွတ်ႈသူႇ သင်ႇၶတႆးၸိူဝ်းယူႇသီႇႁူဝ်ႇႁဵၼ်းလိၵ်ႈ တႃႇလႆႈသုင်းသွမ်း ၶဝ်ႈၽၵ်းသဵၼ်ႈၸိၵ်းၸေႇတၼႃႇ ၸွမ်းၼင်ႇၸၢႆးမိၼ်းလုၼ်ႇလႄႈ ၼၢင်းႁွမ်လႅင်း သတ်ႉထႃႇတႃႇၼ ပုၼ်ႈႁႂ်ႈပုင်ႇၺႃႇၵုသူဝ်ႇ တူဝ်းပူဝ်ႇသွၼ်ႉထၢပ်ႈ လူႇၵၢပ်ႈဢမ်ႇထွႆ ၵွပ်ႈပိူဝ်ႈၸဝ်ႈပိူၼ်ႈမွင်းလႆႈဢိင်ဢွႆႇ ဝၼ်းၵႃႇလၸၢတ်ႈၼႃႈ ဢမ်ႇၽႃႇတၢင်းလွင်ႈတၢၼ်း ပိူၼ်ႈဢၢၼ်းသတ်ႉထႃႇယႂ်ႇ မွင်းပူၼ်ႉတၢင်းမႆႈၶီမဝ်း သဝ်းႁႂ်ႈယဵၼ်ဢေး ၽေးႁႂ်ႈၵႆၵၢင် ၵူႈၸူဝ်ႈၵူႈယၢမ်းႁႂ်ႈယူႇပျေႃႇ သိူဝ်းမူၼ်ႈသၢင်ႈလၢင်းၼႆၼေႃႈ။ တေဢဝ်ၼႆႉၵႂႃႇ ႁႂ်ႈဢၼ်ၸဝ်ႈတႃႇၼႁဝ်းၶဝ် ယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇ ၵႃႉၶၢႆတီႈၼႂ်းမိူင်းမၢဝ်းသေၵေႃႈ သႂ်မႂ်ႇတိူဝ်းၶိုၼ်ႈ ၸိုၼ်ႈၸိုၼ်ႈၸၢင်ႇၸၢင်ႇ ယေႃးၵႃႇဢၼႃႇႁၢႆပၢင်ႇမူတ်းၵဵင်ႈ တင်းသဵင်ႈတင်းမူႇ ၸဵမ်ဢၼ်ပေႃႈမႄႈလႃႈဢူႈ သွင်ၽၢႆႇသွင်ပႃႈ ႁႂ်ႈသႃႇႁွင်ႇၵျေႃႇ သိူဝ်းပျေႃႇလွင်ႈသုၶၵုမ်ႇထူၼ်ႈ ယူႇမူၼ်ႈၸွမ်းလုၵ်ႈလၢင်းဢွၼ်ႇတေႃႇယႂ်ႇ ႁႂ်ႈသႂ်မႂ်ႇၵၼ်ၵူႈႁိူၼ်းႁေႃ ထေႃႇၼမ်ႉၵႂၢမ်းၸပ်းလမ်းဝႆႈသူပၼ် ဢၼ်ႁႂ်ႈသိူဝ်းသူင် ၵူႈၵေႃႉၵူႈၶႅမ်ႇသႃႇ တင်းသဵင်ႈတင်းလူင်။ ၵွပ်ႈပိူဝ်ႈပေႃႈမႄႈငႄႈယဵၼ်သဵၼ်ႈတွႆႇ ၸွမ်းႁွႆးသၵွင်ၶဝ်ႈၶုၼ် မီးမုၼ်ႁဵတ်းၽူး ၵွင်းမူးတႃႇႁူင် ၸူမ်းသူင်ၵျူဝ်းဢၢၼ်း တႃႇၼ ၸႃႇၵ တၢင်းတၢၼ်းၶိုင်ပွင် ဢဝ်ႁဵတ်းၶူဝ်းၶွင်တင်းမိူဝ်း ဝဵင်းသိူဝ်းဢမတၶေႇမႃႇ လေႃးၵုတ်ႉတရႃႇ ႁူင် မီးသၽေႃးမၼေႃးၼမ်ႉၸႂ်ထၢတ်ႈ ၸွမ်းၾိင်ႈထုင်းသေၼုင်ႈၵွၼ်ႇၵဝ်ႇ မဝ်ႇပၼ်ဝတ်းဝၢႆးပႅတ်ႈ သီႇလ သမႃႇထိ ပိင်ႇၺႃႇ ၵူႈၶႃႈမျၢတ်ႈပိင်း ပႂ်ႉထိင်းယုမ်ႇယမ်မၢတ်ႈ ၵမ်းၼႆႉၵုသူဝ်ႇပူဝ်ႇတူဝ်း ဢၵျူဝ်းလႆႈတၢၼ်းလူႇ လၢႆယိူင်းၶူဝ်းဝၢတ်ႈ ႁႂ်ႈလႆႈဝူၺ်ႇမႅင်ႇ ထုၵ်ႇသႅင်ႇၽုင်ၽီလႄႈၵူၼ်း ႁူမ်ႈသတ်းလႆႈတုင်းၸၢမ်ႇ ပေႁႂ်ႈမၼ်းၵၢတ်ႇလူၺ်ႈတႃႉဢေႃႈ။ ၽွၼ်းလီသီသႂ် ၼမ်လႂ်ႁဝ်းတင်းၸၵ်းၽႅၼ်လွင်ႈယဝ်ႉ ယၢမ်းၽွင်းပိူင်ၼႆႉ ႁိုဝ်သႂ်ဝၢင်းၶျႃး ၵေႃႇၸႃႉ ႁႂ်ႈႁွတ်ႈပေႃႈမႄႈလႃႈပႃးတင်းသွင် ၸဝ်ႈဝၢၼ်ႈၶိုင်ပွင်မူၺ်းၸွႆး လူႇတူၺ်းပၼ်ထိုင် ၸဵမ်မိူဝ်ႈၶၢဝ်းႁိုင်ယင်းသေ သမ်ႉထႅင်ႈဢႃႇၸရိယ ပျႃးၸေးၼေႇသွၼ် ႁွင်ႈမွၼ်ႇသႅမ်ပၢႆး ၸုင်ၸၼ်ယိုၼ်ႈတၢႆ ႁႂ်ႈပေႃးလူင်ႉလႅင်းၸႅင်ႈတင်းလူင် မဝ်ႇဝၢင်းပူင်ၸႂ် ပျႃးမႅင်ႇသႅင်ယႃႇလူဝ်ႇ ယၢမ်းလဵဝ် ၽွၼ်းၵိမ်းၽိမ်ႇယွတ်ႈႁူတ်းၽႅၼ် ႁႂ်ႈၶႅၼ်းၸိုၼ်ႈသုင်မၢၼ်ႇ ၵူႈဝၼ်းပၢၼ် ယႃႇၵတ်းယႃႇၶူဝ် ၼွၵ်ႈၼႆႉ ၺႃႇတိပီႈၼွင်ႉ ငိုၼ်းၵွင်ႉသၢႆမျၢတ်ႈ ၸွတ်ႇၸႅတ်ႈၸေးတီႇ ႁႂ်ႈလႆႈယူႇၵီႈသိူဝ်းသႃႇ ဢဝ်ၸဵမ်ပရမႃႇသၢဝ်းထၢပ်ႈ ႁူၵ်းလႃႇၽီၽုင် လူင်းၸုင်မၼုၵ်ႉသႃႇ ဢပႃႇယသီႇၼေႇ ငရၢႆးပိၵ်ႉတႃႇ တိရိသၢၼ်ႇ ဢသူႇရၵေႇ ၶၢမ်ႇယၢၵ်ႈ ႁဝ်းဝၢၵ်ႈပၼ်မႅင်ႇ ၶႃႈလႅင်ၽႅၼ်ႉႁၢတ်ႇတွင်ႉ သုၶႃႇၼႃႇ သုၶယႃႇၶွင်ႇ ၵူႈလွင်ႈ လွင်ႈတူဝ်ပူဝ်ႇ ၵတ်းၸိုၼ်ႈယဵၼ်ဢေး ၽေးၵၢတ်ႇၵႆၵၢင် သဝ်းမူၼ်ႈယဝ်ႉသႃႇယႃႇပျေႃႇ တူဝ်လႄႈၸႂ်ႁႂ်ႈသၢင်ႈလၢင်းလူၺ်ႈတႃႉဢေႃႈ။ ၵုသူဝ်ႇပူဝ်ႇတူဝ်း ဢၵျူဝ်းၵေႃႇၵွင် ၶွၼ်ႇၼႆႉ ႁဝ်းတွၼ်ႈပၼ်ၵႂႃႇ သတ်ႉတဝႃႇသႃႇ 31 တီႈ ႁႂ်ႈလႆႈယူႇၵီႈၸေးၸွတ်ႇ ငူင်းလွတ်ႈမျၢတ်ႈတႃ 120 ပဵၼ်မျၢတ်ႈၸၢပ်ႈ ထိူၵ်ႈဢၢပ်ႈတုင်းၶၢမ်ႇၸၢမ်ႇ ပူၺ်ႈလီလူၺ်ႈၵုသူဝ်ႇ ယႃႇၶူဝ်ယႃႇၵၢတ်ႇ ၵူႈၸၢတ်ႈၵူႈၶႃႈ တေႃႇပေႃးႁွတ်ႈထိုင် မႁႃႇၼိပ်ႉပၢၼ်ႇၼႃႈတီႈတဵင်ႈ ထွႆသဵင်ႈၶိူဝ်းယုပ်ႈၼမ်ႉဢူဝ်ႈ မျၢတ်ႈၵုသူဝ်ႇ ထူဝ်းၵမ်ႉႁွင်ႉယၼ် ပၼ်ႁႂ်ႈၵတ်းၸိုၼ်ႈဢေးယဵၼ် ၵၢင်လွတ်ႈသၢင်လွင်ႈၽေးၶဵၼ်။ ပေႃးဝႃႈထိုင်ႁွတ်ႈ ဢၼ်တိမေႃးၸႃႇ ဢၼ်တိမၽဝ ဝၢႆးလိုၼ်းထိုင်ထွင် သူၸဝ်ႈႁဝ်းၶႃႈ ႁႂ်ႈလႆႈၸပ်းၸွမ်းလင်ႁွင်ႇသၢင်ႇၽေႃး မၵ်ႉၵေႃးတႃႇလႄႇ ဝႆႉသေၵၢၼ်မဝ်ၽႅင်းယွၵ်ႇ ၵျွၵ်ႉလႅတ်ႇၽႅတ်ႈတူႇ ႁဝ်းသူတင်းၸိူဝ်း ၶိုၼ်ႈၼိူဝ်လမ်းႁိူဝ်းလင်လူင် ၽႅတ်ႈဝူင်ႈဝူမ်ႈဝူမ်ႈ လတ်းၼိူဝ်ၵေႇသၢႆလႅင်းလူမ်း ၽႅတ်ႈဢွၵ်ႇတွၵ်ႇတတ်း ၶၢမ်ႈလတ်းၼမ်ႉဢေႃးၶႃႇၼွင်ၵိၼ် ႁွတ်ႈသူႇပူႇလီႇၶႄႇမၢမ်ႇဢမ်ႇဢႃး ပူၼ်ႉၵႃႈဢဝိၵ်ႉၸႃႇတၼႃႇ ၶႂၢမ်းမူတ်းႁႅင်းယွတ်ႈပၢင်ႇႁၢႆၵဵင်ႇ ၽႅဝ်ႁွတ်ႈႁဵင်းမဵဝ်းဝဵင်းယုၵ်ႉတၢင်းၼၢမ်ႇသႂ်တဵင်ႈ ၵူႈၽူႈတင်းသဵင်ႈလူၺ်ႈတႃႇ မုၼ်ဢူၺ်မုၼ်ဢေႃႈ။ သႃႇထု သႃႇထု သႃႇထု။